မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၶႃႈ။ ႁဝ်းမႃးႁဵၼ်းလိၵ်ႈထႆး ၵႂၢမ်းထႆး ၸွမ်းၵၼ်ၶႃႈ။ ႁဝ်းမႃးႁဵၼ်းတၢင်းလၢတ်ႈတၢင်းသိုဝ်ႈ ဢၼ်ဝႆးမၼ်းၶႃႈ။ ဢၼ်ၵူၼ်းထႆးၶဝ်ၸႂ်ႉၵၼ်ယူႇ ၵူႈမိူဝ်ႈၵူႈဝၼ်းၼၼ်ႉၶႃႈ။ ပိူၼ်ႈဝႃႈ ပီႈၼွင်ႉထႆးလႄႈ ပီႈၼွင်ႉတႆး ပဵၼ်ပီႈၼွင်ႉၵၼ်ၼႆ ၵႂၢမ်းထႆး လိၵ်ႈထႆး လႄႈ ၵႂၢမ်းတႆး လိၵ်ႈတႆး ၸွင်ႇမၼ်းတေမိူၼ်ၵၼ်ၼႆၶႃႈၼေႃႈ။ ႁဝ်းၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈ။ ၽၢႆႇသၢႆႉမိုဝ်းၼႆႉ ပဵၼ်သဵင်ဢွၵ်ႇၽၢႆႇထႆးၶႃႈၼေႃႈ။ ၽၢႆႇၶႂႃမိုဝ်းၼႆႉ ပဵၼ်သဵင်ဢွၵ်ႇတႆးၶႃႈ။ ႁဝ်းၵႂႃႇဢၢၼ်ႇတူၺ်းၸွမ်းၵၼ်လွႆးလွႆးၶႃႈ။ ၶႃႈတေဢၢၼ်ႇၵႂႃႇၵမ်းၼိုင်ႈၶႃႈၼေႃႈ။ ပွၵ်ႈၵမ်းသွင်မႃး ႁဝ်းၵွႆႈမႃးပွင်းတူဝ်မၼ်းၸွမ်းၵၼ်ၶႃႈ။ ၶႃႈတေဢၢၼ်ႇၽၢႆႇထႆးဢွၼ်တၢင်းၶႃႈၼေႃႈ။ ၵွႆႈမႃးဢၢၼ်ႇၽၢႆႇတႆးၵမ်းသွင်ၶႃႈ။ သုၼ် သုၼ် ဢၼ်ၼႆႉမိူၼ်ၵၼ်ၶႃႈၼေႃႈ။ ၼိုင်ႈ ၼိုင်ႈ ပိူင်ႈၵၼ်ၼိတ်းၶႃႈ။ သွင် သွင် ဢၼ်ၼႆႉမိူၼ်ၵၼ်ၶႃႈ။ သၢမ် သၢမ် ဢၼ်ၼႆႉမိူၼ်ၵၼ်ၶႃႈ။ သီႇ သီႇ ဢၼ်ၼႆႉမိူၼ်ၵၼ်ၶႃႈ။ ပွၵ်ႈၵမ်းသွင်ၼႆႉ ႁဝ်းတေမႃးပွင်းတူဝ်မၼ်းတူၺ်းၼိုင်ႈၶႃႈၼေႃႈ။ သေႃ ဢူ ၼေႃ သုၼ် ဢၼ်ၼႆႉပဵၼ် ယေႃးယၵ်း ၵပ်းမႆႉၵလၼ်းၼႆႉ ဢမ်ႇဢွၵ်ႇသဵင်ၶႃႈၼေႃႈ။ ဢမ်ႇဢွၵ်ႇသဵင်ၶႃႈ ဢွၵ်ႇသဵင်တူဝ်လဵဝ်ဝႆႉၶႃႈၼေႃႈ။ ဢၼ်ၼႆႉ ႁဝ်းလူဝ်ႇတွင်းဝႆႉ ပိူင်တၢႆႈမၼ်းၵူၺ်းၶႃႈၼေႃႈ။ ဢၼ်ၼႆႉ ဢမ်ႇၼပ်ႉတေႃႇမီးၶႃႈၼေႃႈ၊ ဢမ်ႇၼပ်ႉတေႃႇၸႂ်ႉၶႃႈ။ ယေႃးယၵ်း ၵပ်းမႆႉၵလၼ်းၼႆႉ ၶဝ်ဢမ်ႇၼပ်ႉတေႃႇၸႂ်ႉၶႃႈၼေႃႈ။ ၵႆၵႆမီးဝႆႉၶႃႈ။ ႁဝ်းလူဝ်ႇတွင်းဝႆႉ ပိူင်တၢႆႈမၼ်းၵူၺ်းၶႃႈၼေႃႈ။ ၶႃႈတေဢၢၼ်ႇတူၺ်းထႅင်ႈၵမ်းၼိုင်ႈၶႃႈၼေႃႈ။ သေႃ ဢူ ၼေႃ သုၼ် ၶႃႈတေဢၢၼ်ႇၽၢႆႇတႆးၶႃႈၼေႃႈ။ သ တိုတ်း ၼ ၽႅတ်ႈ သုၼ် ၵမ်းၼႆႉမႃး ၼိုင်ႈၶႃႈၼေႃႈ။ ႁေႃ ၼေႃ ဢို ငေႃ ၼိုင် မႆႉဢဵၵ်ႇ ၼိုင်ႇ ၼႆၶႃႈၼေႃႈ။ ႁေႃ ၼေႃ ဢို ငေႃ ၼိုင် မႆႉဢဵၵ်ႇ ၼိုင်ႇ ၼႆၶႃႈၼေႃႈ။ ၼ တိုတ်း တၢင်ႇ င ၽႅတ်ႈ ယၵ်းၸမ်ႈ ၼိုင်ႈ ၼိုင်ႈ ၼိုင်ႈ။ လူင်းမႃး သွင်ၶႃႈ။ သေႃ ဢေႃ ငေႃ သွင် သေႃ ဢေႃ ငေႃ သွင် သ ႁွႆႈ င ၽႅတ်ႈ သွင် ၼႆၶႃႈၼေႃႈ။ မိူၼ်ၵၼ်ၶႃႈ။ လူင်းမႃး သၢမ်ၶႃႈ။ သေႃ ဢႃ မေႃ သၢမ် သေႃ ဢႃ မေႃ သၢမ် သ ပွတ်း မ ၽႅတ်ႈ သၢမ် ၼႆၶႃႈၼေႃႈ။ ဢၼ်ၼႆႉမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈမိူၼ်ၵၼ်ၶႃႈ။ သီႇၶႃႈ။ သေႃ ဢီ သီ မႆႉဢဵၵ်ႇ သီႇ သေႃ ဢီ သီ မႆႉဢဵၵ်ႇ သီႇ သ တၢင်ႇၵတ်းၵႅၼ် သီ ယၵ်း သီႇ ၼႆၶႃႈၼေႃႈ။ သီႇ ဢၼ်ၼႆႉၵေႃႈမိူၼ်ၵၼ်ၶႃႈ။ ႁႃႈၶႃႈၼေႃႈ ၶႃႈမႄႈ။ ႁေႃ ဢႃ ႁႃ မႆႉထူဝ်း ႁႃႉ ၼႆၶႃႈၼေႃႈ။ ႁေႃ ဢႃ ႁႃ မႆႉထူဝ်း ႁႃႉ ႁႃႉ ၶႄႈ ယၵ်းၸမ်ႈ ႁႃႈ ႁႃႉ ႁႃႈ ပိူင်ႈၵၼ်ဢိတ်းၶႃႈ။ ႁူၵ်းၶႃႈ။ ႁေႃ ဢူဝ်ႇ ၵေႃ ႁူၵ်း ႁေႃ ဢူဝ်ႇ ၵေႃ ႁူၵ်း ႁႃႉ တိတ်း သွင် ၵႃႉ ၽႅတ်ႈ ၸမ်ႈၼႃႈ ႁူၵ်း ၼႆၶႃႈၼေႃႈ။ ႁႃႉ တိတ်း သွင် ၵႃႉ ၽႅတ်ႈ ၸမ်ႈၼႃႈ ႁူၵ်း ႁူၵ်း ႁူၵ်း။ လူင်းမႃး ၸဵတ်းၶႃႈ။ ၸေႃ ဢေႇ တေႃ ၸဵတ်း ၼႆၶႃႈၼေႃႈ။ ၸေႃ ဢေႇ တေႃ ၸဵတ်း ၸဵတ်းၶႃႈ။ ၸႃႉ ဢေ တၢင်ႇ တႃႉ ၽႅတ်ႈ ၸမ်ႈၼႃႈ ၸဵတ်း ၼႆၶႃႈၼေႃႈ။ ၸဵတ်း ပိူင်ႈၵၼ်ဢိတ်းၶႃႈ။ ၵၼ်ဢိတ်း လူင်းမႃး ပႅတ်ႇၶႃႈ။ ပေႃ ဢႄ တေႃ ပႅတ်ႇ ပေႃ ဢႄ တေႃ ပႅတ်ႇ ပႃႉ ဢႄ တၢင်ႇ တႃႉ ၽႅတ်ႈ ယၵ်း ပႅတ်ႇ ပႅတ်ႇ ဢၼ်ၼႆႉမိူၼ်ၵၼ်ၶႃႈ။ ပႅတ်ႇ လူင်းမႃး ၵဝ်ႈၶႃႈ။ ၵေႃ ဢဝ် ၵဝ် မႆႉထူဝ်း ၵဝ်ႉ ၵဝ်ႉ ၼႆၶႃႈၼေႃႈ။ ၵေႃ ဢဝ် ၵဝ် မႆႉထူဝ်း ၵဝ်ႉ ၵေႃ ၵေႃ ဢဝ် ၵဝ် မႆႉထူဝ်း ၵဝ်ႉ။ ၵႃ ဝႃႈ ပႄႉ ယၵ်းၸမ်ႈ ၵဝ်ႈ ၼႆၶႃႈၼေႃႈ။ ၵဝ် ၼႅမ် ၵဝ်ႉ ၵဝ်ႈ။ ပိူင်ဢၼ်ၼႆႉၶႃႈ။ လူင်းမႃး 10 ၶႃႈ။ သေႃ ဢီႇ ပေႃ သိပ်း။ သေႃ ဢီႇ ပေႃ သိပ်း သိပ်းၶႃႈ။ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း သိပ်း ၼႆၶႃႈၼေႃႈ။ သိပ်း သိပ်း ၼႆႉ ပိူင်ဢၼ်ၼႆႉၶႃႈ။ 11 ၶႃႈ။ သေႃ ဢီႇ ပေႃ သိပ်း။ သေႃ ဢီႇ ပေႃ သိပ်း။ ဢေႃ ဢေႇ တေႃ ဢဵတ်း။ ဢေႃ ဢေႇ တေႃ ဢဵတ်း ၼႆၶႃႈၼေႃႈ။ 11 ၼႆၶႃႈ။ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း။ ဢ ဢေ တၢင်ႇ တ ၽႅတ်ႈ ၸမ်ႈၼႃႈ ဢဵတ်း။ 11 ၼႆၶႃႈၼေႃႈ။ ဢၼ်ၼႆႉ 11 ၼႆႉ 11 ၼႆၶႃႈၼေႃႈ။ ပိူင်ဢိတ်းၶႃႈ။ လူင်းမႃး 12 ၶႃႈ။ သေႃ ဢီႇ ပေႃ သိပ်း။ သေႃ ဢီႇ ပေႃ သိပ်း။ သေႃ ဢေႃ ငေႃ သွင်။ သေႃ ဢေႃ ငေႃ သွင် 12။ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း။ သ ႁွႆ င ၽႅတ်ႈ သွင် 12။ 12 12 ပိူင်ဢၼ်ၼႆႉၶႃႈ။ လူင်းမႃး 13 ၶႃႈ။ သေႃ ဢီႇ ပေႃ သိပ်း။ သေႃ ဢီႇ ပေႃ သိပ်း။ သေႃ ဢႃ မေႃ သၢမ်။ သေႃ ဢႃ မေႃ သၢမ် 13။ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း။ သ ပွတ်း မ ၽႅတ်ႈ သၢမ် 13။ 13 13 ပိူင်ဢၼ်ၼႆႉၶႃႈ။ လူင်းမႃး 14 ၶႃႈ။ သေႃ ဢီႇ ပေႃ သိပ်း။ သေႃ ဢီႇ ပေႃ သိပ်း။ သေႃ ဢီ သီ မႆႉဢဵၵ်ႇ သီႇ။ သေႃ ဢီ သီ မႆႉဢဵၵ်ႇ သီႇ 14။ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း။ သ တၢင်ႇ ၵ ၵႅၼ် ယၵ်း သီႇ 14။ 14 14 ပိူင်ဢၼ်ၼႆႉၶႃႈ။ လူင်းမႃး 15 ၶႃႈ။ သေႃ ဢီႇ ပေႃ သိပ်း။ သေႃ ဢီႇ ပေႃ သိပ်း။ ႁေႃ ဢႃ ႁႃ မႆႉထူဝ်း ႁႃႉ။ ႁေႃ ဢႃ ႁႃ မႆႉထူဝ်း ႁႃႉ 15။ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း။ ႁ ၶႄႈ ယၵ်းၸမ်ႈ ႁႃႈ 15။ 15 15 ပိူင်ဢၼ်ၼႆႉၶႃႈ။ လူင်းမႃးထႅင်ႈ မၢႆ 16 ၶႃႈ။ သေႃ ဢီႇ ပေႃ သိပ်း။ သေႃ ဢီႇ ပေႃ သိပ်း။ ႁေႃ ဢူဝ်ႇ ၵေႃ ႁူၵ်း။ ႁေႃ ဢူဝ်ႇ ၵေႃ ႁူၵ်း 16။ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း။ ႁ တိတ်း သွင် ၵ ၽႅတ်ႈ ၸမ်ႈၼႃႈ ႁူၵ်း 16။ 16 16။ လူင်းမႃး 17 ၶႃႈ။ သေႃ ဢီႇ ပေႃ သိပ်း။ သေႃ ဢီႇ ပေႃ သိပ်း။ ၸေႃ ဢေႇ တေႃ ၸဵတ်း။ ၸေႃ ဢေႇ တေႃ ၸဵတ်း 17။ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း။ ၸ ဢေ တၢင်ႇ တ ၽႅတ်ႈ ၸမ်ႈၼႃႈ ၸဵတ်း 17။ 17 17 ပိူင်ဢၼ်ၼႆႉၶႃႈ။ လူင်းမႃး 18 ၶႃႈ။ သေႃ ဢီႇ ပေႃ သိပ်း။ သေႃ ဢီႇ ပေႃ သိပ်း။ ပေႃ ဢႄ တေႃ ပႅတ်ႇ။ ပေႃ ဢႄ တေႃ ပႅတ်ႇ 18။ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း။ ပ ဢႄ တၢင်ႇ တ ၽႅတ်ႈ ယၵ်း ပႅတ်ႇ 18။ 18 18 ပိူင်ဢၼ်ၼႆႉၶႃႈ။ လူင်းမႃး 19 ၶႃႈ။ သေႃ ဢီႇ ပေႃ သိပ်း။ သေႃ ဢီႇ ပေႃ သိပ်း။ ၵေႃ ဢဝ် ၵဝ် မႆႉထူဝ်း ၵဝ်ႉ။ ၵေႃ ဢဝ် ၵဝ် မႆႉထူဝ်း ၵဝ်ႉ။ သ တၢင်ႇ ပ ၽႅတ်ႈ ၸမ်ႈၼႃႈ သိပ်း။ ၵ ဝ ၽႅတ်ႈ ယၵ်းၸမ်ႈ ၵဝ်ႈ 19။ 19 19 ပိူင်ဢၼ်ၼႆႉၶႃႈ။ လူင်းမႃး 20 ၶႃႈ။ ထႆးၶဝ်တေႁွင်ႉဝႃႈႁိုဝ်ၼႆၶႃႈၼေႃႈ။ ႁဝ်းမႃးဢၢၼ်ႇတူၺ်းၸွမ်းၵၼ်ၶႃႈ။ ယေႃ ဢီ ယီ မႆႉဢဵၵ်ႇ ယီႉ။ ယေႃ ဢီ ယီ မႆႉဢဵၵ်ႇ ယီႉ။ သေႃ ဢီႇ ပေႃ သိပ်း။ သေႃ ဢီႇ ပေႃ သိပ်း 20။ သ ဢႃပွတ်း ဝ ၽႅတ်ႈ ၸမ်ႈၼႃႈ သၢဝ်း သၢဝ်း ၼႆၶႃႈၼေႃႈ။ 20 20 ၼႆၶႃႈ။ 20 20 ၼႆၶႃႈ။ ဢေႃႈၶႃႈ တွၼ်ႈတႃႇပုၵ်ႈၼႆႉတႄႉ ၶႃႈတေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၵွၼ်ႇၶႃႈၼေႃႈ။ ပႂ်ႉသိုပ်ႇတူၺ်းသင် ပုၵ်ႈမၢႆ 2 သေၵမ်းၶႃႈ။ မႂ်ႇသုင်ၶႃႈ။